မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းမႃးတွၼ်ႈ ပီႈၼွင်ႉႁဝ်းၶႃႈ ၽူႈသူင်လဵၼ်ႈႁဵၼ်းထမ်ႇမတြႃး ၸွမ်းၵၼ်တီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ် ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးထူပ်းၸွမ်းၶႃႈႁဝ်း ၼႂ်းလၢႆးၵၢၼ် ထမ်ႇမတြႃးၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ထမ်ႇမတြႃး ဢၼ်တီႈမီးၸိုဝ်ႈဝႃႈ ဝိပတ်ႉတိတြႃးသီႇပိူင်ၼႆ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ၸွမ်းၼင်ႇႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ တီႈပွင်ႇထမ်ႇမတြႃး ဢပႄႇသီႇပိူင် ၵၢပ်ႈသၢမ်ပိူင် ႁႅင်းၵၢတ်ႈပႅတ်ႇပိူင် ၶဵၼ်ၼူင်ႁႃႈပိူင် ယဝ်ႉၵႂႃႇယဝ်ႉၵေႃႈ ၵမ်းၼႆႉၵေႃႈမႃးထႅင်ႈ ဝိပတ်ႉတိတြႃးသီႇပိူင်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ထမ်ႇမတြႃးပုၵ်ႈၼႆႉ ႁူဝ်ၼႆႉၵေႃႈ မၼ်းတေယူႇဝႆႉၼႂ်း မိူဝ်ႈႁဝ်းၶႃႈဝႆႈၽြႃးၵၼ်ႇတေႃးယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၶႃႈလွတ်ႈၵႂၢမ်းယွၼ်းသူးလူပ်းလင်ၼႆၶႃႈၼႃႇၼေႃႈ။ ၵေႃႈတေမီးၼႂ်းၼၼ်ႉၼႆၶႃႈၼေႃႈ။ ပဵၼ်ၽၢႆႇပႃႇလိၼႆလႄႈ ၵမ်ႈၽွင်ႈၵေႃႈတေပွင်ႇၸႂ်ၵေႃႈမီး ၸႃႉဢၼ်ပႆႇပွင်ႇၸႂ်ၵေႃႈမီးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် တီႈပွင်ႇၽၢႆႇတႆးမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇၼႆႉၵေႃႈ ပဵၼ်ဝိပတ်ႉတိတြႃးသီႇပိူင်ၼႆၶႃႈၼေႃႈ။ ဝိပတ်ႉတိတြႃးသီႇပိူင်ၼၼ်ႉ ပဵၼ်ယၢင်ႇလႂ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ႁူဝ်ၶေႃႈမၼ်းဢွၼ်တၢင်းၵွၼ်ႇၼႆၶႃႈၼေႃႈ။ ၼိုင်ႈၵေႃႈ ၵႃႇလဝိပတ်ႉတိ ၺႃးပၢၼ်ၶုၼ်မိူၵ်ႈ ဢုပ်ႉပိူင်ႇမိူင်းၼႆၶႃႈၼေႃႈ။ သွင်ၵေႃႈ ဢၵတိဝိပတ်ႉတိၼႆၶႃႈၼေႃႈ လႆႈၵႂႃႇတူၵ်းငရၢႆးၼႆၶႃႈ။ သၢမ်ၵေႃႈ ဢုပပတ်ႉတိဝိပတ်ႉတိ ႁၢင်ႈၽၢင်လူႉလႅဝ်ယုပ်ႈယွမ်းၼႆၶႃႈၼေႃႈ။ သီႇၵေႃႈ ပယေႃးၵဝိပတ်ႉတိ မီးတၢင်းၶတ်းၸႂ်ဢမ်ႇထုၵ်ႇမႅၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ႁူဝ်ၶေႃႈႁူဝ်ႁုပ်ႈမၼ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် ၵမ်းၶေႃႈၶေႃႈၼႆၶႃႈၼေႃႈ။ ၵႃႇလဝိပတ်ႉတိ ၺႃးပၢၼ်ၶုၼ်မိူၵ်ႈဢုပ်ႉပိူင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇၶႂ်ႈၺႃးၼႆၶႃႈၼေႃႈ။ ၽႂ်ၽႂ်ၵေႃႈယဝ်ႉၼႆၶႃႈၼေႃႈ။ မိူဝ်ႈႁဝ်းၶႃႈႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ ႁဝ်းၶႃႈဝႆႈသႃၽြႃးတြႃးသင်ႇၶႃႇၼၼ်ႉ ယႃႇပေလႆႈထူပ်း ယႃႇပေလႆႈၺႃး ၵႃႇလဝိပတ်ႉတိၼႆၶႃႈၼေႃႈ။ ၵႃႇလဝိပတ်ႉတိၵေႃႈ ပဵၼ်ပၢၼ်ၶုၼ်မိူၵ်ႈၶုၼ်လိူင်း ဢုပ်ႉပိူင်ႇမိူင်းၼႆၶႃႈၼေႃႈ။ ၶေႃႈမၢႆသွင်ၵေႃႈ ဢၵတိဝိပတ်ႉတိၼႆၵေႃႈ လႆႈၵႂႃႇတူၵ်းငရၢႆး မၢင်ၵေႃႉ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆၵေႃႈ ႁဝ်းၶႃႈဢမ်ႇၶႂ်ႈၵႂႃႇတူၵ်းငရၢႆးၼၼ်ႉၶႃႈၼႃႇၼေႃႈ။ ငရၢႆးၼႆႉၵေႃႈ ပေႃးဝႃႈမၼ်းလိူတ်ႇမႆႈႁႅင်းၼႃႇ ဢမ်ႇၸၢင်ႈႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ တုၵ်ႉၶယၢပ်ႇၽိုတ်ႇၶၢၼ်ၸႂ် လိူတ်ႇလိူတ်ႇမႆႈမႆႈၼၼ်ႉၶႃႈၼႃႇၼေႃႈ။ ၽႂ်ၽႂ်ၵေႃႈဢမ်ႇၶႂ်ႈၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝႃႈၼၼ်သေတႃႉ ႁဝ်းၶႃႈယွၼ်းသူးဝႃႈၼၼ်သေတႃႉၵေႃႈ ပေႃးဝႃႈႁဝ်းၶႃႈသမ်ႉ ဢမ်ႇႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ ႁဝ်းၶႃႈၵေႃႈဢမ်ႇလွတ်ႈလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ပေႃးၶႃႈၶႂ်ႈပူၼ်ႉလွတ်ႈငရၢႆးၵေႃႈ ၶႃႈတေတိုဝ်းၵမ်သိၼ်ႁႃႈမၼ်ႈမၼ်ႈ ၼၼ်ႉၶႃႈၼႃႇၼေႃႈ။ သၢမ်ၵေႃႈ ဢုပပတ်ႉတိဝိပတ်ႉတိၼႆၶႃႈၼေႃႈ။ ႁၢင်ႈၽၢင်လူႉလႅဝ်ယုပ်ႈယွမ်းၼႆၶႃႈၼေႃႈ။ ႁၢင်ႈၽၢင်လူႉလႅဝ်ယုပ်ႈယွမ်း တီႈၼႆႈၼႆႉ ဢမ်ႇလႆႈမၢႆထိုင်ဝႃႈ ႁဝ်းၶႃႈႁၢင်ႈၸႃႉ ဢမ်ႇႁၢင်ႈလီၸႃႉ ၸႃႉၵႂႃႇၸိူင်ႉၼၼ်ၸႂ်ႈၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈၵိူတ်ႇမႃး ႁူၼူၵ်ႇၼႄႇ တႃမွတ်ႇၼႄႇ ၸႃႉၵႂႃႇၸိူင်ႉၼၼ်ၶႃႈၼႃႇၼေႃႈ။ ဢၼ်ၼႆႉၵေႃႈမၢႆဝႃႈ ႁင်းပီႈၼွင်ႉၶႃႈ ၸႃႉၸိူဝ်းပဵၼ်ၸိူင်ႉၼၼ်တႄႉၵေႃႈ ဢမ်ႇၸႂ်ႈၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ဢင်ႇၵႃႇလၵ်ႉၶၼႃႇမၼ်းတဵမ်ထူၼ်ႈ တႃႇတေထွမ်ႇတြႃးၵေႃႈဢမ်ႇထွမ်ႇလႆႈ တႃႇတေၵျၢင်ႉၵမ် ႁဵတ်းၵၢၼ်ၽႃႇဝၼႃႇၵေႃႈဢမ်ႇႁဵတ်းလႆႈ ၸႃႉၵႂႃႇၸိူင်ႉၼၼ်ၶႃႈၼႃႇၼေႃႈ။ မၼ်းႁဵတ်းလႆႈၸိူင်ႉၼၼ်ၼႃႇၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇၶႂ်ႈထူပ်းၶႂ်ႈၺႃးၼႆၶႃႈၼေႃႈ။ သီႇၵေႃႈ ပယေႃးၵဝိပတ်ႉတိၼႆၶႃႈၼေႃႈ။ မီးတၢင်းၶတ်းၸႂ်ဢမ်ႇထုၵ်ႇမႅၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇယူႇႁဝ်းၶႃႈၵႆႉႁၼ်ယူႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၶဝ်ႈၸႂ်ၽိတ်းပႅတ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈမီးငိုၼ်းၶမ်းမႃးၵေႃႈ လူႇလူႇတိၵ်းတိၵ်း ႁဝ်းၶႃႈဢမ်ႇၵဵပ်းႁွမ်ဝႆႉယၢင်ႇဢိတ်း လႆႈမႃးၵေႃႈ လူႇပႅတ်ႈမူတ်းမူတ်း ၸိူင်ႉၼၼ် မၼ်းပႆႇၸႂ်ႈလွၵ်းလၢႆးမၼ်းၶႃႈၼႃႇၼေႃႈ။ ၽြႃးပဵၼ်ၸဝ်ႈၶႃႈ ဢမ်ႇလႆႈတိုၵ်းသူၼ်းၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈလူႇၽွင်ႈ ၵဵပ်းဝႆႉၽွင်ႈ ႁွမ်ဝႆႉၽွင်ႈ ၸႂ်ႉၸၢႆႇၽွင်ႈ ၸႃႉၵႂႃႇၸိူဝ်းတေပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈတေလႆႈမေႃလူႇမေႃတၢၼ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈလူႇ တီႈႁဝ်းၶႃႈတၢၼ်းၼႆႉၵေႃႈ ႁဝ်းၶႃႈတေလႆႈတူၺ်းတီႈတူၺ်းတၢင်းသေလူႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ယႃႇပေလူႇ ဢမ်ႇၸႂ်ႈၶႃႈၼေႃႈ။ တူၺ်းတူၺ်းသေလူႇ တူၺ်းတူၺ်းသေႁဵတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဝိပတ်ႉတိတြႃးသီႇပိူင် တီႈႁဝ်းၶႃႈယွၼ်းသူး မိူဝ်ႈႁဝ်းၶႃႈဝႆႈၽြႃး တီႈဢၼ်ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးၼၼ်ႉၼႆၶႃႈၼေႃႈ။ ပေႃးပၢတ်ႈၼႃႈမႃး တေမီးထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၼႂ်းၵႂၢမ်းယွၼ်းသူးႁဝ်းၶႃႈ မိူဝ်ႈဝႆႈၽြႃးၼၼ်ႉ ပႆႇယဝ်ႉလီၼႆၶႃႈၼေႃႈ။ မီးဢပႄႇသီႇပိူင် ၵၢပ်ႈသၢမ်ပိူင် ႁႅင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင်လႄႈ ပျၢတ်ႈသၼတြႃးႁႃႈပိူင်ၼႆၶႃႈၼေႃႈ။ ၵိုတ်းထႅင်ႈႁူဝ်ၼိုင်ႈ ပျၢတ်ႈသၼတြႃးႁႃႈပိူင်ၼႆၶႃႈ။ ပျၢတ်ႈသၼတြႃးႁႃႈပိူင်ၼၼ်ႉ တေပဵၼ်သင်လႃႇလႃႇၼႆ ႁဝ်းၶႃႈၸင်ႇၵွႆႈမႃး လဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵိုတ်းလၢႆးၵၢၼ်ထမ်ႇမတြႃးၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းဝႆႉၶႃႈယၢမ်းသေလႄႈ တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ် မႃးလဵပ်ႈႁဵၼ်းထမ်ႇမတြႃးၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ပႆႇလႆႈၵူတ်းတိတ်းတၢမ်းၼႆၵေႃႈ ၵူတ်းတိတ်းတၢမ်းပၼ်ႁႅင်းၶႃႈဢိတ်းၼိုင်ႈၶႃႈၼေႃႈ။ ပေႃးၵူတ်းတိတ်းတၢမ်းယဝ်ႉၼႆၵေႃႈ ယႃႇပေလိုမ်းတဵၵ်းပၢႆးႁိင်ႇၼႆၶႃႈၼေႃႈ။ ပေႃးတဵၵ်းပၢႆးႁိင်ႇယဝ်ႉၵေႃႈ ႁဝ်းၶႃႈမႃးလႆႈႁဵၼ်းထမ်ႇမတြႃးၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ်ၼႆႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ လုမ်းလႃးပၢႆးယူႇလီၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်း ထၢင်ႇႁႂ်ႈၵၢၼ်တႃႇၼ သီႇလ ၽႃႇဝၼႃႇၵႂႃႇ ဝၼ်းတႃႇမိူဝ်းၼႃႈ ႁၼ်ႁေႃထိုင်မိူင်းၶမ်းမႁႃႇၼိပ်ႉပၢၼ်ႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။